မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးဢုပ်ႇဢူဝ်းၵၼ် လွင်ႈတၢင်းၶၢဝ်ႇ ႁိုဝ် သူဝ်ႇသျႄႇမီႇတီႇယႃႇ ၾဵတ်ႉပုၵ်ႉ ဢွၼ်ႇလၢႆး ၶႃႈၵေႃႈလႆႈဢဝ်ၶၢဝ်ႇ တၢင်းသူဝ်ႇသျႄႇမီႇတီႇယႃႇ မႃးဢုပ်ႇၵၼ်လွင်ႈ ၵူၼ်းမိူင်းတႆးႁဝ်း ၵွႆယဝ်ႉ လူႉသုမ်းယဝ်ႉ ၵူၼ်းမိူင်းတႆး ၸၢဝ်းၶိူဝ်းတႆးႁဝ်းၶႃႈ။ ယွၼ်ႉသင်လႃႇၼႆ ယွၼ်ႉပိူဝ်ႈမီးလွင်ႈ ယႃႈမဝ်းၵမ် မႃး ၶူပ်းၵိၼ်ၼိူဝ်ႉလိူတ်ႈၵူၼ်းမိူင်းတႆးၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႃႇၼႆ ၶႃႈၵေႃႈလႆႈႁၼ်ၶၢဝ်ႇ ၶၢဝ်ႇၼိုင်ႈ ၼႂ်းသူဝ်ႇသျႄႇမီႇတီႇယႃႇ မီးၸဝ်ႈသၢင်ႇပႃးၼိုင်ႈ ၵႂႃႇသွၼ်ပၢႆးပိင်ႇၺႃႇ တၢင်ႇဝၢၼ်ႈတၢင်ႇဝဵင်းသေ ၸႂ်ထိုင်ပေႃႈမႄႈၼႆၶႃႈၼေႃႈ။ ပေႃးမႃးလၢတ်ႈလွင်ႈပေႃႈမႄႈ ၵမ်ႈပႃႈၼမ်ၶႃႈၼေႃႈ ပေႃႈမႄႈ ပီႈၼွင်ႉတႆးႁဝ်းၶႃႈၼႆႉ ၵမ်ႈပႃႈၼမ် တေသွၼ်လုၵ်ႈသွၼ်လၢင်း ႁႂ်ႈႁဵတ်းလွင်ႈၽွၼ်းလီ ႁႂ်ႈႁဵတ်းၵူၼ်းလီ ယႃႇပေယုင်ႈ ယႃႉလွင်ႈဢမ်ႇလီ ဢမ်ႇဝႃႈပဵၼ် ယႃႈမဝ်းၵမ် ႁိုဝ် လဝ်ႈ သုရႃႇ ဢၼ်ဝႃႈၼေႃႈ သုရႃႇမေႇရယ ဢၼ်ဝႃႈၼၼ်ႉၼႃႇ။ ၵမ်းၼႆႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ သမ်ႉၶိုၼ်းပဵၼ်ပေႃႈမႄႈႁဵတ်းၽိတ်းႁင်းၵူၺ်းၼေႃႈ။ မီးၸဝ်ႈသၢင်ႇပႃးၼိုင်ႈ ၶႃႈၵေႃႈလႆႈ ယိပ်းဢဝ်မႃး ၼႂ်းသူဝ်ႇသျႄႇမီႇတီႇယႃႇဢွၼ်ႇလၢႆး မႃးၽၢၵ်ႇၼႄပီႈၼွင်ႉၶဝ် လုၵ်ႈသၢင်ႇၵႂႃႇႁဵၼ်းႁူႉ ပၢႆးပိင်ႇၺႃႇ တၢင်ႇဝၢၼ်ႈတၢင်ႇဝဵင်းသေ ၸႂ်ထိုင်မႄႈ ပေႃႈမႄႈတၢင်းႁိူၼ်း ၼႆၶႃႈၼေႃႈ။ ႁိုင်ယဝ်ႉ လၢႆပီလၢႆလိူၼ်ယဝ်ႉ ဢမ်ႇလႆႈပွၵ်ႈၶိုၼ်းႁိူၼ်း ၼႆၶႃႈၼေႃႈ။ ဝူၼ်ႉဝႃႈ ထၢင်ႇဝႃႈ ပေႃႈမႄႈၼႆႉ ၸႂ်ထိုင် မၼ်းၸဝ်ႈ မၼ်းၸဝ်ႈၵေႃႈ ပွၵ်ႈၶိုၼ်းႁိူၼ်း ယွၼ်ႉပိူဝ်ႈဝႃႈ မၼ်းၸဝ်ႈၵေႃႈ ၸႂ်ထိုင်ပေႃႈမႄႈၼၼ်ႉလႃႇ။ ပွၵ်ႈၶိုၼ်းႁိူၼ်းယဝ်ႉ ဝူၼ်ႉဝႃႈ ပေႃႈမႄႈတေၸူမ်း လီၸႂ် ယိၼ်းၸူမ်း ၼႆၶႃႈၼေႃႈ၊ ၸႂ်တဵၼ်ႈတဵၼ်ႈ တွၼ်ႈႁပ်ႉမၼ်းၸဝ်ႈ ၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇမိူၼ်ၼင်ႇ မၼ်းၸဝ်ႈဝူၼ်ႉဝႆႉ ၸိူင်ႉႁိုဝ်လႃႇၼႆ ပဵၼ်ၸိူင်ႉၼႆၶႃႈၼေႃႈ။ တူၺ်းၶႃႈ။ ပေႃးႁဝ်းၶႃႈတူၺ်းမၼ်းၸဝ်ႈ သဝ်းမွင်ၸႂ် ၼႆၶႃႈၼေႃႈ၊ လီၶေႃးၶူမ်ၸွမ်းတႄႉတႄႉ ၼႆၶႃႈ။ ယွၼ်ႉသင်လႃႇၼႆ ပွၵ်ႈမႃးၶိုၼ်းႁိူၼ်း သမ်ႉမႃးႁၼ်မႄႈၸဝ်ႈၵျေးၸူးမၼ်းၸဝ်ႈ သမ်ႉလႆႈပဵၼ်ၵူၼ်းၸပ်းယႃႈၸပ်းၽိၼ်ႇ ဢမ်ႇဢဝ်ၸႂ်သႂ်ႇလုၵ်ႈလၢင်း လုၵ်ႈလၢင်းမႃးၸႂ်ႁိူၼ်း လုၵ်ႈသၢင်ႇလုၵ်ႈၸၢင်းမႃးၸႂ်ႁိူၼ်း ဢမ်ႇယိၼ်းၸူမ်း ယွၼ်ႉပိူဝ်ႈသင်လႃႇၼႆ ဢမ်ႇတၼ်းယိၼ်းၸူမ်းယဝ်ႉ ဢမ်ႇတၼ်းတူၺ်းၼႃႈယဝ်ႉ ဢမ်ႇတၼ်းႁပ်ႉတွၼ်ႈယဝ်ႉ ယွၼ်ႉပိူဝ်ႈၵုမ်ႇၸပ်းယႃႈမဝ်းၵမ် ယႃႈမႃႉ ယႃႈၽိၼ်ႇ ယႃႈၽိူၵ်ႇၼၼ်ႉၼႃႇၼေႃႈ။ ႁဝ်းဝႃႈယႃႈသင်ၵေႃႈ မူႇမၼ်းပဵၼ်ယႃႈမဝ်းၵမ်ၼႃႇ။ ဢဝ်ၸႂ်သႂ်ႇတႄႉယႃႈမဝ်းၵမ် လွင်ႈဢမ်ႇလီသေ မၼ်းၸဝ်ႈၵေႃႈ လႆႈတၢင်းမွင်ၸႂ် ၶေႃးၶူမ် ဢမ်ႇမိူၼ်ၼင်ႇတၢင်းယိင်းဢၢၼ်းသေ ဝူၼ်ႉဝႆႉဝႃႈ မႄႈၸဝ်ႈၵျေးၸူးမၼ်းၸဝ်ႈၼႆႉ တေယိၼ်းၸူမ်း မီးတၢင်းသိူဝ်းၸႂ် ၼႆၶႃႈၼေႃႈ။ သမ်ႉ မၼ်းၸဝ်ႈသမ်ႉပဵၼ်လွင်ႈတုၵ်ႉၸႂ်ၵမ်းၼႆႉ ဢၼ်မႄႈမၼ်းၸဝ်ႈတႄႉ ဢမ်ႇဝူၼ်ႉသင်ယဝ်ႉ။ မိူဝ်ႈလဵဝ်ၼႆႉတႄႉ မိူၼ်လႆႈၶိုၼ်ႈမိူင်းၼိပ်ႉပၢၼ်ႇယဝ်ႉ။ ၵုမ်ႇသူႇယႃႈမၼ်း မႄႈၶဝ်ၵုမ်ႇသူႇယႃႈၼႆ ဝူၼ်ႉထိုင်ဝႃႈ ဢေႃႈ လုၵ်ႈသၢင်ႇၵဝ် လုၵ်ႈၸၢင်းၵဝ်မႃး ယိၼ်းၸူမ်း တွၼ်ႈႁပ်ႉၼၼ်ႉ လုၵ်ႈၸၢင်းလုၵ်ႈသၢင်ႇမၼ်း ဢၼ်သႂ်ႇၽႃႈလႅင်ၼႆႉ မၼ်းတိူဝ်ႉၸႂ်ဢႃႈ မၼ်းဢဝ်ၸႂ်သႂ်ႇမၢၵ်ႇလႅင်ဝႆႉဢႃႈ။ ဢၼ်ၼႆႉၵေႃႈ လီၶေႃးၶူမ်ၸွမ်းတႄႉတႄႉၶႃႈၼေႃႈ ၼႂ်းပေႃႈမႄႈ ၵူၼ်းမိူင်းတႆးႁဝ်းၶႃႈ။ ယွၼ်ႉပိူဝ်ႈသင်လႃႇၼႆ တႆးႁဝ်းၶႃႈၼႆႉ မၼ်းၸႂ်ႈလႆႈဝႃႈ လူႉသုမ်းၵွပ်ႈ ၶိူဝ်းပိူၼ်ႈမႃးပီႉၵိၼ်ၶိူဝ်းႁဝ်းၵူၺ်း လူႉသုမ်းပႃးလွင်ႈယႃႈမဝ်းၵမ် မႃးၶူပ်းၵိၼ်ၼိူဝ်ႉလိူတ်ႈ ၸၢဝ်းၶိူဝ်းတႆးႁဝ်းၶႃႈၵေႃႈပႃးမိူၼ်ၵၼ်ၼေႃႈ။ ပဵၼ်ၸိူင်ႉၼႆၶႃႈ။ ဢၼ်လီၶေႃးၶူမ်ၼႃႇ ၵူႈၵေႃႉၼႃႇ ပေႃးတူၺ်းၵေႃႈ ၼိူဝ်သူဝ်ႇသျႄႇမီႇတီႇယႃႇၵေႃႈ ၵမ်ႈၽွင်ႈၵေႃႈ ပိုၼ်ၽၢဝ်ႇလူင်းၵေႃႈ တေလႆႈႁၼ်ၵၼ်ယူႇ ၵေႃႈလီၶေႃးၶူမ်တႄႉ။ ၵူၺ်းၵႃႈ ဢၼ်ၶႃႈဢမ်ႇလႆႈႁူႉ လၢႆးႁူဝ်ယွႆႈယၢမ်းတႄႉဝႃႈ ယူႇပဵၼ်တၢင်းပွတ်းလႂ် ပဵၼ်မိူင်းလႂ် ၼႂ်းမိူင်းတႆးႁဝ်းၶႃႈၼႆၶႃႈၼေႃႈ။ တူၺ်းတႄႉ ပဵၼ်ၵူၼ်းၸၢဝ်းၶိူဝ်းတႆးႁဝ်းၶႃႈၼေႃႈ ဢၼ်ၼႆႉၼႃႇ။ ပေႃးမိူၼ်ၼႆ မီးတၼ်းၽူဝ်းသၢင်ၼေႃႈ။ ဢၼ်ပဵၼ်လုၵ်ႈသၢင်ႇလုၵ်ႈၸၢင်းတႄႉၵေႃႈ ၵၢၼ်ဢဝ်ၸႂ်သႂ်ႇသေ ႁဵၼ်းပၢႆးပိင်ႇၺႃႇ တၢင်းႁူႉတၢင်းႁၼ်သေ ပုၼ်ႈတႃႇတေပဵၼ်ၵူၼ်းၵတ်ႉၶႅၼ်ႇ ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းလီၶွင်မႄႈ ၶွင်ပေႃႈၶွင်မႄႈ။ ၵူၺ်းၵႃႈ မႄႈၼၼ်ႉသမ်ႉ ပဵၼ်ၵူၼ်းဢမ်ႇလီ ပုၼ်ႈတႃႇလုၵ်ႈပႅတ်ႈယဝ်ႉ။ ပဵၼ်ၸိူင်ႉၼၼ် တၢင်းတီႈႁိုဝ်ၼေႃႈ ဝႃႈမဵဝ်းၼႆႉ မၼ်းၵေႃႈ ပဵၼ်လူၺ်ႈဝူတ်ႈၵၢမ်ႇႁဝ်းၶႃႈၵေႃႈပႃး။ ႁဝ်းၵိူတ်ႇမႃးၵေႃႈ လႆႈမႃးထူပ်းမႃးၺႃးၸိူင်ႉၼႆၵေႃႈ မိူၼ်ၸိူင်ႉႁဝ်းၶႃႈလႆႈမႃး ပေႇဝူတ်ႈပေႇၵၢမ်ႇ ဢၼ်ႁဝ်းၶႃႈလႆႈထူပ်းၺႃး ယူႇယၢမ်းမိူဝ်ႈလဵဝ်ၼႆၶႃႈၼေႃႈ။ မၼ်းပဵၼ်ဝူတ်ႈၵၢမ်ႇ ၵူႈၵေႃႉၵေႃႈ ဢမ်ႇမိူၼ်ၵၼ်ၼႆၶႃႈ။ မၢင်ၵေႃႉၵေႃႈ ၵိူတ်ႇမႃးၵေႃႈၺႃး လွင်ႈလီ မီးတႄႉလွင်ႈလီလီ မၢင်ၵေႃႉၵေႃႈ မီးတႄႉလွင်ႈႁူၵ်ႉႁၢႆႉ ၼႂ်းၸၢတ်ႈပၢၼ် မၼ်းပဵၼ်ၼႆၶႃႈ။ ပေႃးမိူၼ်ၼႆ မၼ်းၸဝ်ႈၵေႃႈ လူဝ်ႇလုမ်းလႃးတူဝ်ၸဝ်ႈၵဝ်ႇၵူၺ်းယဝ်ႉ။ ပေႃးပေႃႈမႄႈၵေႃႈ ဢမ်ႇလုမ်းလႃး မၼ်းၸဝ်ႈၵေႃႈ လႆႈမႃးၶိုင်ႈတၢင်းၵူၺ်းယဝ်ႉ။ ပုၼ်ႈတႃႇတေလုမ်းလႃးတူဝ် တေႃႇလုၵ်ႈလၢင်းပေႃႇၵႂႃႇတၢင်းၼႃႈၵေႃႈ လူဝ်ႇလုမ်းလႃးတူဝ်ၸဝ်ႈၵဝ်ႇၵူၺ်းယဝ်ႉ ၼႆၶႃႈၼႃႈ။ ဢၼ်ၼႆႉ ၸဝ်ႈသၢင်ႇၸဝ်ႈၸၢင်းပႃးၼႆႉ လီၶေႃးၶူမ်တႄႉ ပေႃးၶႃႈႁၼ်ၵေႃႈ ဢၼ်ၼႆႉၶႃႈ ယႃႇဝႃႈတေသွၼ်လုၵ်ႈလၢင်းပဵၼ်ၵူၼ်းလီၵူၼ်းငၢမ်း မိူၼ်ၸိူင်ႉၼႆ သမ်ႉမႃးႁဵတ်းဢဝ်တူဝ်ၸဝ်ႈၵဝ်ႇ ဢမ်ႇပဵၼ်ၵူၼ်းလီ ပဵၼ် သမ်ႉမႃးပဵၼ်တွၼ်ႈသွၼ် ပၼ်လုၵ်ႈပၼ်လၢင်း ပဵၼ်ၸိူင်ႉၼႆ ပဵၼ်လွင်ႈဢမ်ႇလီ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢမ်ႇလီတႄႉတႄႉ ဢၼ်ၼႆႉၶႃႈ လီၶေႃးၶူမ်ၸွမ်းတႄႉၶႃႈၼေႃႈ။